မိူဝ်ႈၼႆႉၵေႃႈ တေပဵၼ်ၵၢၼ်ၵိၼ် ဢၼ်လူတ်းၶႆမၼ်း ယဝ်ႉၵေႃႈ ဢၼ်ပွၵ်ႉၶႆမၼ်း သွင်တူဝ်ၼႆႉၼႆၶႃႈၼေႃႈ။ တေပဵၼ် B4 လႄႈတင်း F4 ၼႆၶႃႈၼေႃႈ။ B4 လႄႈၵေႃႈ F4 ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေၵိၼ်ၵႂႃႇမႅၼ်ႈယဝ်ႉ 5 ဝၼ်းၼႆၶႃႈၼေႃႈ။ ၵမ်းၼႆႉၵေႃႈ တေပဵၼ်ဝၼ်းထီႉ 6 ၼႆၶႃႈၼေႃႈ။ မိူဝ်ႈၼႆႉ တေပဵၼ်ဝၼ်းထီႉ 6။ ဢမ်ႇၸႂ်ႈဝႃႈ မႄႈၵႃႉ ၶၢႆလွင်ႈလဵဝ်ၵူၺ်း ဢမ်ႇၸႂ်ႈၶႃႈၼႃႇ။ ၵိၼ်ႁေ ယဝ်ႉၵေႃႈ ၶၢႆႁေ ၼႆၶႃႈၼေႃႈ။ မိူဝ်ႈလဵဝ်ၵေႃႈ တေၵိၼ်ဝႆႉ ပေႃးယဝ်ႉၵေႃႈ သင်ၸိူဝ်ႉဝႃႈ ၶႂ်ႈၵိၼ် ၶႂ်ႈထူတ်းလွင်း မိူၼ်ၸိူင်ႉၼင်ႇ မႄႈၵႃႉၼႆၵေႃႈ သင်ႇမႃးလႆႈၶႃႈၼႃႇ။ ၵေႃႈ ၵိၼ်ၵႂႃႇၸွမ်းၵၼ် ပေႃးယဝ်ႉၵေႃႈ ၶၢႆၵႂႃႇၸွမ်းၼိုင်ႈၶႃႈၼႃႇၼေႃႈ။ ဢေႃႈၶႃႈ ဢႃႁၢၼ်သိူမ်ၵူႈတူဝ် တီႈသႅင်ယိင်းၶၢႆ တီႈမႄႈၵႃႉၶၢႆဝႆႉၼႆႉ မႄႈၵႃႉၵေႃႈ ၵိၼ်ၵူႈဢၼ်ၼႆၶႃႈၼေႃႈ။ ပေႃးယဝ်ႉၵေႃႈ ၸႂ်ႉတိုဝ်းၵူႈဢၼ်ၼႆၶႃႈၼေႃႈ။ ၸဵမ်ဢဝ် ယႃႈသီၶဵဝ် ၸဵမ်ဢဝ် ၼမ်ႉမၢၵ်ႇမႆႉ ပၢၵ်ႇပၢႆ 25 မဵဝ်း ၸဵမ်ဢဝ် ၼမ်ႉဝၢၼ်ႇႁၢင်ၸရၶႄႇ ၸဵမ်ဢဝ် ဢၼ်လၢင်ႉတွင်ႉ ဢၼ်လၢင်ႉလမ်းသႆႈ ၸဵမ်ဢဝ် ၼမ်ႉဝၢၼ်လိၼ်ႉငိူၵ်ႈ ၸဵမ်ဢဝ် ယႃႈႁူဝ်လိူၼ်ၼၢင်းယိင်း ၸဵမ်ဢဝ် ဢၼ်တၵ်းယိင်းႁႄႉ ၸဵမ်ဢဝ် ဢၼ်ထူဝ်းၶိဝ်ႈ ယၢင်ႇၵေႃႈ ဢၼ်သီႁူဝ် ၼမ်ႉယႃႈသႂ်ႇႁူဝ် ယဝ်ႉၵေႃႈ ၸဵမ်ဢဝ် ၶရိမ်းတႃးတူဝ် ၸိူဝ်းၼႆႉၶႃႈၼေႃႈ။ တီႈဢၼ်သႅင်ယိင်းၶၢႆဝႆႉ ၵေႃႈ တင်းၶၢႆ ပေႃးယဝ်ႉၵေႃႈ တင်းၵိၼ်ၸွမ်း ယဝ်ႉၵေႃႈ တင်းသိုဝ်ႉၸႂ်ႉတိုဝ်းၸွမ်းၼႆၶႃႈၼေႃႈ။ ၶူဝ်းၶွင်တီႈဢၼ်ၼႂ်းပရႅၼ်းၶွင် ၶုၼ်မေႃ သိတ်ႉထဝိတ်ႉ ၵီႇရၸဝၼ်ႇၼၼ်ႉ ဢၼ်ပဵၼ် တႃႇသိၵ်ႉ သၵ်ႉသႅၼ်ႉ မေႃးၼႆႉၼႆႉ ၶူဝ်းၶွင်မၼ်း တေမီးမဵဝ်းပွင်မၼ်းယူႇ 90 ပၢႆမဵဝ်းဢႃႈၶႃႈၼႃႇ။ ယဝ်ႉၵေႃႈ သႃၶႃတီႈဢၼ်ၶုၼ်မေႃပိုတ်ႇဝႆႉၵေႃႈ တေမီးယူႇ 36 သႃၶႃယဝ်ႉၶႃႈၼႃႇ။ ယဝ်ႉၵေႃႈ တေမီးယူႇ ၵဝ်ႈၸိုင်ႈမိူင်း တီႈဢၼ်ၶုၼ်မေႃၵေႃႈ ပိုတ်ႇဝႆႉၼႆၶႃႈၼေႃႈ။ ဢေႃႈၶႃႈ ပိုတ်ႇႁပ်ႉတူဝ်တႅၼ်း ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်းၶႃႈၼႃႇ။ ပေႃးယဝ်ႉၵေႃႈ ၵိၼ်ၵႂႃႇၸွမ်းၵၼ် ယဝ်ႉၵေႃႈ ၶၢႆၵႂႃႇၸွမ်းၵၼ်ၼႆၶႃႈၼေႃႈ။ ဢေႃႈၶႃႈ မႃးၵိၼ်ၸွမ်းၵၼ်ၶႃႈ။ ဢၼ်ၼႆႉ သွင်မဵတ်ႉၼႆၶႃႈၼေႃႈ။ ဢၼ်ပွၵ်ႉၶႆမၼ်း လႄႈတင်း ဢၼ်လူတ်းၶႆမၼ်းၼႆၶႃႈၼေႃႈ။ သွင်တူဝ်ၼႆႉ ၵိၼ်ၵႂႃႇၵူႈၵၼ် ၵိၼ်တွၼ်ႈၸဝ်ႉၵေႃႈလႆႈ ၵိၼ်ၵွၼ်ႇၼွၼ်းၵေႃႈလႆႈၼႆၶႃႈၼေႃႈ။ ၵိၼ်မိူဝ်ႈတွင်ႉႁဝ်းဝၢင်ႉ ၸိူင်ႉၼႆၶႃႈၼႃႇ။ ဢေႃႈၶႃႈ မႃးၵိၼ်ၸွမ်းၵၼ်ၶႃႈ။ ပေႃးယဝ်ႉၵေႃႈ ယႃႇလိုမ်းၵိၼ်ပၼ်ၼမ်ႉၼမ်ၼမ်ၶႃႈၼႃႇ။ မိူဝ်ႈသႅင်ယိင်းဢမ်ႇပႆႇၵိၼ်ၼႆ ၼမ်ႉၼၵ်းသႅင်ယိင်းတေမီးယူႇ 57 ၶႃႈၼႃႇ။ ၵႂႃႇၸၢင်ႈမႃးယဝ်ႉ။ မိူဝ်ႈလဵဝ်ၵေႃႈ တေမီးၵႃႈႁိုဝ်ၵေႃႈ ဢမ်ႇပႆႇႁူႉၶႃႈၼႃႇ။ တေၵိၼ်ႁႂ်ႈမူတ်းၵွင်ႈၼႆႉၵွၼ်ႇ ယဝ်ႉၵေႃႈ ၸင်ႇၵွႆႈၶိုၼ်းမႃးၸၢင်ႈၼႄတူၺ်းထႅင်ႈၼႆၶႃႈၼေႃႈ။ သင်ႇမႃးလႆႈၶႃႈၼႃႇ။